ဢေႃႈ တီႈၼႆႈၶႃႈ တီႈၼႂ်းယႅင်ႈဢီႈသႅင်ၵေႃႇ ၶွၵ်ႈဝူဝ်းမၼ်းၼႆႉ မီးတီႈၼႆႈၼႃႇ ပီႈၼွင်ႉၶဝ် ဢွၼ်ၵၼ်တူၺ်းလႄႈ တီႈဢၼ်ပတ်းၶႅပ်းႁႃပႃ ဢၼ်လႆႈတဝ်ႇမီးတီႈၼႆႈဢႃႈ။ ၼႆႉ တဝ်ႇၵေႃႈမီးၼၼ်ႉၼႆႉ တဝ်ႇလူင်ၵေႃႈၼၼ်ႉၼႆႉ ဝူဝ်းမၼ်းလဵင်ႉၵေႃႈမီးၸၼ်ႉၼႆႉၼႃႇ။ ဢွၼ်ၵၼ်တူၺ်းလႄႈ လုင်းႁဝ်းၶဝ် လၢၼ်ႁဝ်းၶဝ် ဝၢၼ်ႈလႂ်မိူင်းလႂ်ၵေႃႈ ၸႃႉပွင် ပႆႇလႆႈႁၼ် ပႆႇလႆႈႁူႉ ပႆႇလႆႈယိၼ်းၵေႃႈ ၶတ်းၸႂ်ႁႂ်ႈမႃးၽႅဝ်လႄႈၼႃႇ ႁႂ်ႈလႆႈမႃးႁၼ်။ ဢေႃႈ ၼႆႉဢႃႈ ၼႆႉ ဢၼ်ၶဝ်ၽၢႆႇႁိုဝ်လႆႈၵႂႃႇ ပႃပဵၼ်တီႈၼႆႈ။ ဢေႃႈ ၸူတူၺ်းလီလီ လုၵ်ႈလၢၼ်ႁဝ်းၶဝ် ဝၢၼ်ႈလႂ်ၵေႃႈ မိူင်းယိူၼ်း မိူင်းထႆး မိူင်းလၢဝ်းၵေႃႈ တူၺ်းၶႅမ်ႉၶႅမ်ႉၼႃႇ ၶႂ်ႈထၢႆႇလူင်းၵႂႃႇ သူၸဝ်ႈ။ ၼႆႉဢႃႈ ၼႆႉဢႃႈ ၼႆႉ ၶႅမ်ႉၼႃႇ လုၵ်ႈၶဝ် ၼႆႉ ပဵၼ်ဝူဝ်းမႄႈၵူႈ ၼႆႉ ဝူဝ်းမႄႈလူၺ်ႈ ၼႆႉ ပဵၼ်တူဝ်ၼႆႉ ဢၼ် ဢၸၢႆး လုၵ်ႈၵွင်ႈလင်မၼ်းၼႆႉ ၼႆႉ ပဵၼ်တဝ်ႇၶမ်း ဢၼ်လႆႈၼႂ်းၼမ်ႉဢွၵ်ႇမႃးၼႆႉ ၵႃပႃၼႆႉ ၼႆႉ ဝူဝ်းမၼ်းၵေႃႈၼမ်ၼႃႇ ၼႆႉ ႁိူဝ်းလူင်ၶဝ်ၵေႃႈၼႆႉ ၵႃပႃၼႆႉ။ ဢေႃႈ ၼႆႉပဵၼ် ဝူဝ်းၵွၵ်ႉလူင် ၼႆႉပဵၼ်ဝူဝ်းၵွၵ်ႉလူင်။ ဢၼ်ၶဝ်လႆႈတဝ်ႇဢွၵ်ႇမႃးၼႂ်းၼမ်ႉၵေႃႈ လႆႈမႃးတီႈၼႆႈဢႃႈ ပဵၼ်ၼႂ်းၼမ်ႉတီႈၼႆႈဢႃႈ။ ဢေႃႈ ၽိၼ်ႇၽုၼ်ႇႁၢင်ႈတူဝ်မၼ်းၼၢင်းၼႆႉ ပဵၼ်ဢၼ်ၼႆႉဢႃႈ ၼႆႉဢႃႈ ၼၢင်းဢီႈသႅင်ၵေႃႇၼႆႉ ပဵၼ်ၵေႃႉၼႆႉဢႃႈ။ ပဵၼ်ဢၼ်တၢင်းပုၼ်ႉၼေႃႈ ဢၼ်တၢင်းပုၼ်ႉၼေႃႈ။ ဢေႃႈ ဢၼ်ပဵၼ်ၵွင်းမူးမၼ်းၶႃႈၼႆႉ တီႈၼႆႈ ပဵၼ်သႃလႃးမၼ်း ၵွင်းမူးမၼ်း ႁဝ်းၶႃႈလႆႈႁွတ်ႈမႃးၽႅဝ်တီႈၼႆႈ။ ၸႃႉလႄႈ ပၢၼ်ၼႆႉၵေႃႈ ၸၢၼ်ႈလႆႈႁွတ်ႈမႃးၽႅဝ်တီႈၼႆႈ ၸဝ်ႈၼွင်ႉၶဝ် ၸၢၼ်ႈပဵၼ်မီးယိင်းၼႆႉၵေႃႈ ႁႂ်ႈလႆႈႁၢင်ႈလီႁၢင်ႈလဝ်း မိူၼ်ၼင်ႇၼၢင်းဢီႈသႅင်ၵေႃႇၼႆႉၵမ်း။ မႃးႁွတ်ႈမႃးၽႅဝ်ယဝ်ႉလူးၼေႃႈ။ ဢေႃႈ လႆႈမႃးႁွတ်ႈမႃးၽႅဝ် ဢၼ်ၼႆႉႁဝ်းၶႃႈပဵၼ်ၵူၼ်းၸၢႆးၵေႃႈ ႁႂ်ႈႁၢင်ႈလီႁၢင်ႈလဝ်း။ ဢေႃႈ ၼႆႉၼႆႉ ၼၢင်းဢီႈသႅင်ၵေႃႇၼႆႉ ပဵၼ်ၼႆၶႃႈ။ ဢေႃႈ ပဵၼ်ၼႆ ပဵၼ်ၼႆ ၼၢင်းဢီႈသႅင်ၵေႃႇၼႆႉ။ ဢေႃႈ ၼႆႉတႄႉ ပဵၼ်တၢင်းလင်မၼ်းၶႃႈ။ ၼႆႉ သဵင်ႁိင်ႇဝူင်းၵေႃႈ လင်လင် သဵင်ႁိင်ႇဝူင်းမၼ်း တီႈၶဝ်လူး မိူဝ်ႈလဵဝ် မႃးလူႇမႃးတၢၼ်းၸွမ်းၵၼ်။ ဢလူဝ်း ၶႅမ်ႉၼႃႇၶႃႈ ၼႆႉၼႆႉ ဢၼ်မၼ်းၼၢင်းၶီႇဝူဝ်းၼႆႉ ဢလူဝ်း ၶႅမ်ႉတႄႉ။ ဢေႃႈ ၼႆႉပဵၼ်ဝူဝ်းမၼ်းၼၢင်းၶႃႈၼႃႇ တူၺ်းၶႅမ်ႉၶႅမ်ႉၼႃႇ လုၵ်ႈႁဝ်းၶဝ် လၢၼ်ႁဝ်းၶဝ် ၼႆႉပဵၼ်ဝူဝ်းမၼ်း ဝူဝ်းၶီႇမၼ်း ပဵၼ်ဝူဝ်းတၢင်ႇမၼ်းၼႆႉ။ ဢေႃႈ ၼႆႉ ၼႆႉ မၼ်းၼၢင်းႁွပ်ႇလူၺ်ႈ ၼႆႉပဵၼ်တီႈၼႆႈၶႃႈၼႃႇ။ ၸုမ်ႇတႅမ်ႈတူၺ်းၸီႉမၼ်းၼႃႇ။ ၸုမ်ႇတႅမ်ႈတူၺ်းၸီႉမၼ်းၼႃႇ။ ဢေႃႈ ၼႆႉၸိုဝ်ႈဝႃႈ ၼၢင်းဢီႈသႅင်ၵေႃႇၼႆႉၶႃႈၼႆႉ မၼ်းႁွပ်ႇလူၺ်ႈမၼ်းၼႃႇၼႃႇ။ ပဵၼ်တီႈၼႆႈ ၼႆႉ ၵွင်းမူးမၼ်းၼႆႉ ပဵၼ်တီႈၼႆႈၶႃႈ ၵွင်းမူးၼၢင်းဢီႈသႅင်ၵေႃႇၼႆႉ။